မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈၼေႃႈ။ ဢမ်ႇလႆႈထူပ်းၵၼ်မႃး 2-3 ဝၼ်းယဝ်ႉၼႆၶႃႈၼေႃႈ။ ၶႃႈၵုမ်ႇၵႂႃႇသုၵ်ႉၸွမ်းလွင်ႈ ဢႅပ်ႉလွၵ်ႉပိတ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်လွၵ်းလၢႆးထွၼ်ငိုၼ်း တီႈၼႂ်းဢႅပ်ႉလွၵ်ႉပိတ်ႉၼၼ်ႉ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈဢေႃႈ။ သင်ဝႃႈၶဝ်ႈမႃးယဝ်ႉၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ဢၼ်ၼႆႉပဵၼ်ႁႅင်းၸႂ်ၵၼ် ၵႂႃႇဝၼ်းတၢင်းမိူဝ်းၼႃႈၶႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ဝႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းၶႃႈတေၽႅၼ်ႇၸွမ်းမၼ်းၶႃႈ။ သင်ဝႃႈႁွတ်ႈမႃးတီႈၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၶႃႈၼေႃႈ ၶဝ်ႈမႃးတီႈၼႂ်းဢႅပ်ႉၼႆႉၶႃႈ။ ယဝ်ႉၵေႃႈ တေမႃးႁၼ်ၼႃႈၼႆႉၶႃႈၼေႃႈ၊ ၼႃႈပရူဝ်ႇၾၢႆႇ ယၢင်ႇႁဝ်းၶႃႈၼႆႉၼေႃႈ၊ ၼႃႈပရူဝ်ႇၾၢႆႇ လွၵ်ႉပိတ်ႉ ၶွင်ႁဝ်းၼႆႉၶႃႈၼႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ မႃးတီႈၵၢၼ်ထွၼ်ငိုၼ်းၼႆႉၶႃႈၼေႃႈ။ ထၼႃးၶၢၼ်းၶႃႈၼႆႉ ယွၼ်ႉၶႃႈသႂ်ႇဝႆႉ တီႈမိူဝ်ႈတေၸတ်းသမၵ်ႉၼၼ်ႉလႄႈ မၼ်းၵေႃႈမီးဝႆႉယဝ်ႉၶႃႈၼေႃႈ။ မၢႆလဵၵ်ႈပၼ်းၸီးၶႃႈၼေႃႈ၊ လဵၵ်ႈပၼ်းၸီးလူင်းဝႆႉယဝ်ႉၶႃႈ။ တီႈၼႆႈ မႃးသႂ်ႇၸမ်ၼူၼ်းငိုၼ်းၶႃႈၼေႃႈ။ ၸမ်ၼူၼ်းမိူဝ်ႈလဵဝ် မီး 5,020 ဝၢတ်ႇၼႆၶႃႈၼေႃႈ။ 5,020 ဝၢတ်ႇ၊ 5,020 ဝၢတ်ႇၼႆႉ ၶႃႈႁဵတ်းမႃး 3 ဝၼ်း 4 ဝၼ်းၵူၺ်းၶႃႈၼႃႈ၊ လႆႈ 5,000 ၶႃႈၼေႃႈ။ 5,020 ဝၢတ်ႇၼႆႉ တီႈၼႆႈ 185 ဝၢတ်ႇ 60 သတၢင်ႇၼႆႉ ပဵၼ်ၽႃးသီႇၶႃႈၼေႃႈ။ လႆႈသဵင်ႈၶႃႈၽႃးသီႇၶႃႈ၊ ၶႃႈတေလႆႈ 4,834 ဝၢတ်ႇၼေႃႈ။ ယဝ်ႉၵေႃႈ မႃးတဵၵ်းတီႈထွၼ်ၼႆႉ ၶႃႈၼေႃႈ၊ ၶဝ်တေသူင်ႇပႆၵမ်းၶႃႈၼေႃႈ၊ ၶဝ်တေသူင်ႇမၢႆလဵၵ်ႈ OTP မႃးၶႃႈၼေႃႈ။ ၼႆႉၶႃႈ 251734 ၶႃႈၼေႃႈ၊ 251734 ၶႃႈၼေႃႈ၊ 734 ၶႃႈ။ ပေႃးၸိူင်ႉၼႆၵေႃႈ ယဝ်ႉယဝ်ႉၶႃႈၼေႃႈ။ ၵၢၼ်ထွၼ်ငိုၼ်းႁဝ်းၶႃႈ ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ ၼႆၶႃႈၼႃႈ။ ယွတ်ႈတီႈၼႆႈ မီးၶႃႈၼေႃႈ၊ မၼ်းၵေႃႈမီး 5,020 ဝၢတ်ႇၶႃႈၼေႃႈ၊ တီႈၼႆႈၵေႃႈမီးၶႃႈၼေႃႈ၊ ထွၼ်ဢွၵ်ႇမူတ်းယဝ်ႉၼႆၶႃႈၼေႃႈ။ ၼႆႉပဵၼ်လွၵ်းလၢႆးထွၼ်ငိုၼ်း ၼႂ်းဢႅပ်ႉလွၵ်ႉပိတ်ႉၼႆၶႃႈၼႃႈ။ ၶႃႈ ၼႆႉၶႃႈ တၢင်းၼိူဝ်ၼႆႉၶႃႈၼႃႈ။ ၶဝ်ႈမႃး ၶဝ်ႈၼႂ်းပၼ်းၸီး 4,834 ဝၢတ်ႇၼႆႉၶႃႈၼႃႈ။ ဢၼ်ၼႆႉၶႃႈၼေႃႈ၊ ဢၼ်မီးတၢင်းၼိူဝ်ၼႆႉၶႃႈၼႃႈ။ တိုၵ်ႉၶဝ်ႈမႃးၶႃႈၼႃႈ။ ႁဵတ်းလႆႈလႆႈတႄႉ ထွၼ်တႄႉ ထွၼ်လႆႈတႄႉၶႃႈၼႃႈ။ မၼ်းၸႂ်ႈလွင်ႈၵၢၼ်ယွၵ်ႇလႅၼ်ၶႃႈၼေႃႈ။ ႁႂ်ႈႁူႉၵၼ်ဝႃႈ မၼ်းပဵၼ်ၵၢၼ်ႁဵတ်းထုရၵိတ်ႉတႄႉတႄႉၼႆၶႃႈဢေႃႈ။ ပွင်ႇၸႂ်ပၼ်ၵၼ် ပွင်ႇၸႂ်ၵၼ်ၸိူင်ႉၼၼ်ၶႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ်ၼႆ ၶဝ်ႈမႃးသမၵ်ႉတူၺ်းလႆႈၶႃႈၼေႃႈ။ ႁဵတ်းတႄႉလႆႈတႄႉၶႃႈၼႃႈ။ ႁဵတ်းလႆႈၸွမ်းၶႂၢမ်းသမၵ်ႉၶႃႈၼေႃႈ။ ၵႃႈၼႃႈ ၵူၼ်းၶႂ်ႈၸိူဝ်းၶႂ်ႈႁဵတ်းထုရၵိတ်ႉသုၼ်ႇတူဝ်ၼႆၶႃႈၼေႃႈ၊ မၼ်းၵၼ်မႃးသမၵ်ႉၶဝ်ႈလဵပ်ႈႁဵၼ်းတူၺ်းၶႃႈ။ လႆႈတႄႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် ၸိူဝ်းမႃးတူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။